မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶျွင်ႈၶၢဝ်ႇတႆး ၼိဝ်းဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 16 လိူၼ်မၢတ်ႉၶျ် ပီ 2022 ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းလိူၼ်သီႇမူၼ်း ၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇ ၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်း ၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းၵိုင် သၢမ်ပေႃႈမႄႈလုၵ်ႈ ယဵပ်ႇၺႃးမၢၵ်ႇ တၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ ၵူၼ်းမိူင်းၵိုင် သၢမ်ၵေႃႉ ပေႃႈမႄႈလုၵ်ႈ ယဵပ်ႇၺႃးမၢၵ်ႇ ၵေႃႉပဵၼ်ပေႃႈလူႉတၢႆ မႄႈလႄႈလုၵ်ႈ မၢတ်ႇၸဵပ်းႁၢဝ်ႈႁႅင်း သူင်ႇယူတ်းယႃတူဝ် တီႈႁူင်းယႃလွႆလႅမ် ယၢပ်ႇၽိုတ်ႇၵႃႈယူတ်းယႃ ဝႃႈၼႆ။ မိူဝ်ႈဝၼ်းထီႉ 12 3 လိူၼ် ပီ 2022 ၼၼ်ႉ ၵူၼ်းမိူင်းၵိုင် သၢမ်ၵေႃႉ ပေႃႈမႄႈလုၵ်ႈ ယဵပ်ႇၺႃးမၢၵ်ႇ ၼႂ်းၵႄႈၵၢင် ပၢင်ၵေႇတု ပၢင်ၼိမ် ၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ၵေႃႉပဵၼ်ပေႃႈလုၵ်ႈဢွၼ်ႇ လူႉတၢႆထင်တီႈ ၵေႃႉပဵၼ်မႄႈလုၵ်ႈဢွၼ်ႇလႄႈ တင်းလုၵ်ႈဢွၼ်ႇ ဢႃႇယု 3 ၶူပ်ႇတႄႉ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်း ဝႃႈၼႆ။ ၽူႈၶဝ်ႈၸုမ်းၸွႆႈပရႁိတ မိူင်းၵိုင် ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၶဝ်သၢမ်ၵေႃႉ ပေႃႈမႄႈလုၵ်ႈ ယဵပ်ႇၺႃးမၢၵ်ႇ ၼႂ်းၵႄႈၵၢင် ပၢင်ၵေႇတု ပၢင်ၼိမ် ၵေႃႉပဵၼ်ၽူႈၸၢႆး ပေႃႈလုၵ်ႈဢွၼ်ႇတႄႉ လူႉတၢႆယဝ်ႉၶႃႈ။ ၵေႃႉပဵၼ်မေးၼၢင်းမၼ်းတႄႉ လႆႈတၢင်းမၢတ်ႇၸဵပ်း တီႈပုမ်ႁၢဝ်ႈႁႅင်း ၵေႃႉပဵၼ်လုၵ်ႈယိင်းဢွၼ်ႇ ဢႃႇယု 3 ၶူပ်ႇတႄႉ လႆႈတိူဝ်ႉမၢတ်ႇၸဵပ်းတီႈၶႃ ယၢမ်းလဵဝ် လႆႈသူင်ႇယူတ်းယႃတူဝ်ဝႆႉ တီႈႁူင်းယႃလွႆလႅမ် ဝႃႈၼႆ။ ၵူၼ်းဝၢၼ်ႈထုင်ႉၼၼ်ႉ ပႆႇလိူဝ်ထူပ်းၽေးသိုၵ်းမႃးတင်းႁိုင် ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ယၢမ်းလဵဝ်သမ်ႉ ယဵပ်ႇၺႃးမၢၵ်ႇသေ ၵေႃႉပဵၼ်ၽူဝ် လႆႈလူႉတၢႆၵႂႃႇလႄႈ တွၼ်ႈတႃႇသွင်မႄႈလုၵ်ႈ တေယူတ်းယႃတူဝ်ၼၼ်ႉ ပဵၼ်ဢၼ်ယၢပ်ႇၽိုတ်ႇလိူဝ်ႁႅင်းဝႆႉ ဝႃႈၼႆ။ ၼႂ်းၸႄႈဝဵင်းမိူင်းၵိုင်ၼႆႉ ၵူၼ်းမိူင်းၵႆႉၵႆႉယဵပ်ႇၺႃးမၢၵ်ႇ ဢၼ်ၵႂႃႇယဵပ်ႇၺႃးမၢၵ်ႇသေ တၢႆၼႂ်းထိူၼ်ႇ ဢမ်ႇမီးၽႂ်ႁတ်းၵႂႃႇဢဝ်မႃးလုမ်းလႃးၵေႃႈမီး။ ၼွၵ်ႈလိူဝ်ၼၼ်ႉ ဝူဝ်းၵႂၢႆး ၵူၼ်းဝၢၼ်ႈၵေႃႈ ယဵပ်ႇၺႃးမၢၵ်ႇသေ တၢႆႁၢႆၵေႃႈမီးတင်းၼမ်။ ၶၢဝ်းတၢင်း 3 လိူၼ် ႁူဝ်ပီ 2022 ၼႆႉ ၵူၼ်းမိူင်းတႆး ဢၼ်ယဵပ်ႇၺႃးမၢၵ်ႇ လင်ပၢင်တိုၵ်းသေ လူႉတၢႆမီး 20 ပၢႆ မၢတ်ႇၸဵပ်းမီး 50 ပၢႆ ၼႆယဝ်ႉ။ ၽၢႆႇၸွႆႈထႅမ်ပရႁိတတႄႉ လုၵ်ႉယွၼ်းႁႂ်ႈၸုမ်းယိပ်းၵွင်ႈၵၢင်ႇ ၽဵဝ်ႈပၼ်ၶိုၼ်း မၢၵ်ႇမႅင်းၽၢင်လိၼ်ၸိူဝ်းၼႆႉၶိုၼ်းမူတ်းမူတ်း ဝႃႈၼႆ။ လႆႈႁူႉၸွမ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်း SSPP တီႉၺွပ်းပူႇၵၢင်ႉဝၢၼ်ႈလႄႈ သိုၵ်းမၢၼ်ႈၶၢၼ်းၶျေႃးထူဝ်းၵႃးၵူၼ်းမိူင်း။ မိူဝ်ႈဝၼ်းထီႉ 12 လိူၼ်မၢတ်ႉၶျ် ပီ 2022 ၼၼ်ႉ တပ်ႉသိုၵ်း SSPP ၶဝ်လႆႈမႃးတီႉၺွပ်းဢဝ်ၵူၼ်းမိူင်း ပူႇၵၢင်ႉဝၢၼ်ႈၵုင်းၵၢင် ၸႄႈဝဵင်းမိူင်းၵိုင်သေ တေႃႇထိုင်ယၢမ်းလဵဝ် ယင်းဢမ်ႇပွႆႇပၼ်ၶိုၼ်းၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈပွင်ႇမႃးၼင်ႇၼႆ။ မိူဝ်ႈၼႆႉ လႆႈငိၼ်းၶၢဝ်ႇၼႂ်းပိုၼ်ႉတီႈ သိုပ်ႇပွင်ႇလၢတ်ႈဝႃႈ သိုၵ်း SSPP ၶဝ်တီႉၺွပ်းဢဝ်တူဝ်ပူႇၵၢင်ႉ ဢွၼ်တၢင်းမိူဝ်ႈဝၼ်းသိုၼ်းၼႆႉၵူၺ်းဢမ်ႇၵႃး ၶဝ်ယင်းသၢင်ႈၵႂၢမ်းၼၵ်းၼၵ်းၼႃၼႃ တီႈၵူၼ်းဝၢၼ်ႈဝႃႈ ပေႃးပၢင်တိုၵ်းပဵၼ်ၸမ်ဝၢၼ်ႈလႂ် ပူႇၵၢင်ႉၼၼ်ႉ တၵ်းတေလႆႈၺႃးတၢမ်ႇလၢႆမဵဝ်း ဝႃႈၼႆ။ မိူဝ်ႈဝၼ်းထီႉ 15 လိူၼ်မၢတ်ႉၶျ် ပီ 2022 ယၢမ်း 10 မူင်း 30 မိၼိတ်ႉ သိုၵ်းမၢၼ်ႈတပ်ႉ ၶမယ 278 မိူင်းသၢတ်ႇ ႁႅင်းသိုၵ်း 150 ပၢႆ ဢၼ်ၵႂႃႇတူင်ႉၼိုင် ၼႂ်းဢိူင်ႇဝၢၼ်ႈယိူင်းၼၼ်ႉ ၶၢၼ်းဢဝ်ထူဝ်းၵူၼ်းမိူင်း တီႈဝၢၼ်ႈၵုင်းၵျွင်း လႄႈ ဝၢၼ်ႈၵွင်းၶမ် ထူဝ်းသီႇလမ်း ၵႃးသွင်လမ်း ၵႂႃႇသူင်ႇၶဝ်တီႈဝၢၼ်ႈမႂ်ႇၼွင်လူင် ဢိူင်ႇဝၢၼ်ႈၽၢႆႇ ဝဵင်းလၢႆးၶႃႈ ဝႃႈၼႆ။ ၸဵမ်မိူဝ်ႈၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းလေႃးလႄးၶဝ် တူင်ႉၼိုင်ထူဝ်းသိုၵ်းမႃး မိူင်းတႆးပွတ်းၵၢင် မိူင်းတႆးပွတ်းၸၢၼ်းၸိူဝ်းၼႆႉ ၵႆႉၵႆႉလႆႈႁၼ်ၶဝ်ၶၢၼ်းထူဝ်းၶၢၼ်းၵႃးၵူၼ်းမိူင်းသေ တူင်ႉၼိုင်ၵႂႃႇမႃးတိၵ်းတိၵ်းလႄႈ ၵူၼ်းမိူင်းၸိူဝ်းဢၼ်ထုၵ်ႇၶၢၼ်းၺႃးထူဝ်းၺႃးၵႃးၸိူဝ်းၼႆႉ ၵူဝ်ပဵၼ်ပၢင်တိုၵ်းလႄႈ ၵူဝ်လႆႈပဵၼ်ၶမ်းတၢႆတၢင်ၶဝ်ဝႆႉၼႆလႄႈ ပဵၼ်လွင်ႈတုၵ်ႉၶယၢပ်ႇၶၼ်ၸႂ်ဝႆႉတႄႉတႄႉဝႃႈဝႃႈယူႇယဝ်ႉ။ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းပၢႆႈၽေးသိုၵ်း တီႈဝဵင်းပၢင်လွင်း ထူပ်းတၢင်းယၢပ်ႇလွင်ႈၼမ်ႉၸႂ်ႉၵိၼ်။ ၵူၼ်းပၢႆႈၽေးသိုၵ်း မိူင်းယၢင်းလႅင် ဢၼ်ပၢႆႈမႃးသွၼ်ႈဝႆႉ တီႈဝဵင်းပၢင်လွင်းၼႆႉ ၶဝ်ႈမႃးယၢမ်းလဵဝ် ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ လွင်ႈၼမ်ႉၵိၼ်ၼမ်ႉၸႂ်ႉ ဝႃႈၼႆ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၸႄႈဝဵင်းပၢင်လွင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ဢွင်ႈတီႈဢၼ်မီးၵူၼ်းပၢႆႈၽေးသိုၵ်းဢေႇတႄႉ ၶႅၼ်းဢိတ်းၼိုင်ႈၶႃႈ။ ပေႃးၸိူဝ်းၶဝ်ယူႇတီႈဝၢၼ်ႈတႄႉၵေႃႈ ၵႂႃႇႁႃလူင်းဢၢပ်ႇၼမ်ႉတီႈႁွင်ႈၼမ်ႉၸိူဝ်းၼႆႉ မၢင်ၸိူဝ်းၵေႃႈ လႆႈသိုဝ်ႉမႃးၸႂ်ႉဢဝ် ထိုင်ၶၵ်ႉတွၼ်ႈၵႃႈၼႆႉဢေႃႈ။ ၵိၼ်းၸႂ်ႁႅင်းၼႃႇဢေႃႈ လွင်ႈၼမ်ႉၵိၼ်ၼမ်ႉၸႂ်ႉၼႆႉ ၶဝ်ႈမႆႈၶဝ်ႈႁႅင်ႈၵေႃႈ ၼမ်ႉၵိၼ်ၼမ်ႉၸႂ်ႉ ဢမ်ႇၵုမ်ႇထူၼ်ႈယဝ်ႉၶႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ တိုၵ်ႉၽႄႈလၢမ်းႁၢဝ်ႈႁႅင်း ၵူၼ်းပၢႆႈၽေးသိုၵ်းသမ်ႉ ယူႇဝႆႉပဵၼ်မူႇပဵၼ်ၸုမ်း ယူႇတီႈၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်းတႄႉ မႆႈၸႂ်ပႃး တႃႇပၢႆးယူႇလီယူႇထႅင်ႈ ဝႃႈၼႆ။ တၢင်းပီႈၶဝ်ၼႆႉ လူဝ်ႇတၢင်းၸွႆႈထႅမ်ယႃႈယႃ ၽွင်းၶၢဝ်းယၢမ်းၸိူင်ႉၼႆ ၵူၼ်းပၢႆႈၽေးသိုၵ်း ဢၼ်မႃးမႂ်ႇၵေႃႈမီး မိူဝ်ႈလဵဝ်သမ်ႉ ပဵၼ်ၽွင်းတၢင်းပဵၼ်ၼႆလႄႈ ၵူၼ်းပဵၼ်ၵေႃႈမီးမႃးၼမ် ပဵၼ်တၢင်းပဵၼ်ၸပ်းဝတ်းၵူၺ်းၼင်ႇၵဝ်ႇၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈပၢင်လွင်း သိုပ်ႇလၢတ်ႈၼႄၼင်ႇၼႆ။ တႄႇဢဝ်ႁၢင်ပီ 2021 ၼၼ်ႉမႃး ၵူၼ်းမိူင်းယၢင်းလႅင် ပၢႆႈၽေးသိုၵ်းမႃးသွၼ်ႈဝႆႉယူႇတီႈဝဵင်းပၢင်လွင်းၼႆႉ တေႃႇထိုင်ယၢမ်းလဵဝ် မီးႁူဝ်ၵူၼ်း 4000 ပၢႆ။ တႃႇၵႄႈလိတ်ႈပၼ်ႁႃ လွင်ႈယူႇသၢင်ႈသဝ်းၵိၼ်ၼၼ်ႉ ၵူၼ်းပၢႆႈၽေးသိုၵ်းမၢင်ၵေႃႉၵေႃႈ ၵႂႃႇႁႃႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်းၵေႃႈမီး ဝႃႈၼႆ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း တီႈၸႄႈဝဵင်းသီႇသႅင်ႇ ႁူဝ်ၵူၼ်းၸမ်ႁဵင်ၵေႃႉၼၼ်ႉ လူဝ်ႇတၢင်းၸွႆႈထႅမ် လွင်ႈၶဝ်ႈၼမ်ႉတၢင်းၵိၼ် ၼမ်ႉၸႂ်ႉၼမ်ႉၵိၼ်ၸိူဝ်းၼႆႉ ႁၢဝ်ႈႁႅင်းမိူၼ်ၵၼ်ၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသီႇ ၶၢဝ်းတၢင်း 3 လိူၼ်ၼႆႉ ၵူၼ်းမိူင်းတႆး ယဵပ်ႇၺႃးမၢၵ်ႇ ဢမ်ႇယွမ်း 50 ၵေႃႉ။ ၼႂ်းပီ 2022 ၼႆႉ ၵူၼ်းမိူင်းတႆးပွတ်းႁွင်ႇပွတ်းၸၢၼ်း ပၢင်တိုၵ်းယဵၼ်မႃးဢိတ်းၼိုင်ႈၼႆသေတႃႉ ၵူၼ်းပိုၼ်ႉတီႈ ယဵပ်ႇၺႃးမၢၵ်ႇ ၶိူဝ်းၶိူဝ်းယႂ်ႇယႂ်ႇ မၢတ်ႇၸဵပ်း 50 ပၢႆ လူႉတၢႆၸမ် 20 ၼႆယဝ်ႉ။ ၽူႈပၼ်ပိုၼ်ႉႁူႉ ၽေးၶဵၼ်မၢၵ်ႇမႅင်း ၼႂ်းပိုၼ်ႉတီႈပၢင်တိုၵ်းမိူင်းတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၼႆႉ ၼမ်လိူဝ်သေပီၵၢႆၶႃႈ။ ၼႂ်းၶၢဝ်းတၢင်း 3 လိူၼ်ၼႆႉ ၵူၼ်းမိူင်းယဵပ်ႇၺႃးမၢၵ်ႇ မၢတ်ႇၸဵပ်း 50 ပၢႆ လူႉတၢႆ 18 ၵေႃႉ။ ၶေႃႈမုၼ်းၸိူဝ်းၼႆႉ ပဵၼ်ဢၼ်တီႈႁဝ်းၶႃႈၵဵပ်းဝႆႉၶႃႈ။ ဢၼ်ႁဝ်းၶႃႈဢမ်ႇလႆႈၶေႃႈမုၼ်းလႄႈ ဢၼ်ပိူၼ်ႈဢမ်ႇႁတ်းပၼ်ၶေႃႈမုၼ်းၸိူဝ်းၼႆႉၵေႃႈ မီးထႅင်ႈတင်းၼမ် ဝႃႈၼႆ။ ၵူၼ်းမိူင်းၸိူဝ်းဢၼ်လႆႈထူပ်းၽေးၶဵၼ်မၢၵ်ႇမႅင်းၼႆႉ ဢမ်ႇၵွမ်ႉၵႃႈပဵၼ်ၼႂ်းပၢင်တိုၵ်းၵူၺ်း။ ဝၢႆးပၢင်တိုၵ်းၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ ယင်းၵႂႃႇၽႃႇၺႃး ၸွမ်းသဵၼ်ႈတႃႈသၢႆတၢင်း တၢင်းၵႂႃႇသူၼ်ၸိူဝ်းၼႆႉ ယဝ်ႉၵေႃႈ ၽွင်းၵႂႃႇႁႃဝူဝ်းၵႂၢႆးၸိူဝ်းၼႆႉ ၵမ်ႈၼမ် ဝႃႈၼႆ။ ၼႂ်းၼၼ်ႉ ယွၼ်ႉမၢၵ်ႇတူၵ်းတႅၵ်ႇသႂ်ႇၵေႃႈမီး၊ ၵႂႃႇယဵပ်ႇၺႃးတႅၵ်ႇသႂ်ႇၵေႃႈမီး။ မိူၼ်ၼင်ႇ ဢၼ်ပဵၼ်ယူႇတၢင်းမိူင်းယေႃ လႃႈသဵဝ်ႈၼႆႉ လုၵ်ႈဢွၼ်ႇတိုၵ်ႉလဵၼ်ႈဝႆႉယူႇ။ မၢၵ်ႇၸုမ်းလႂ် ယိုဝ်းမႃးတူၵ်းတႅၵ်ႇသႂ်ႇၸိူဝ်းၼႆႉ ၽူႈပၼ်ပိုၼ်ႉႁူႉ ၽေးၶဵၼ်မၢၵ်ႇမႅင်း သိုပ်ႇလၢတ်ႈၼႄၼင်ႇၼႆ။ ၸွမ်းၼင်ႇသဵၼ်ႈသၢႆမၢႆ ဢၼ်ၵဵပ်းဝႆႉ ၼႂ်းပီ 2021 ၼၼ်ႉ ၵူၼ်းမိူင်းၽႃႇၺႃးမၢၵ်ႇတႅၵ်ႇၼႆႉ ပိူင်ပဵၼ်မီး 60 ပၢႆ၊ ၵူၼ်းမၢတ်ႇၸဵပ်းမီး 121 ၵေႃႉ၊ ၼႂ်းၼၼ်ႉ လူႉတၢႆမီး 24 ၵေႃႉ။ ၼႂ်းပီ 2022 ၼႆႉ ၼႂ်းၶၢဝ်းတၢင်းမွၵ်ႈ 3 လိူၼ်ၼႆႉ ၵူၼ်းမိူင်းၽႃႇၺႃးမၢၵ်ႇမီး 50 ပၢႆ၊ လူႉတၢႆမီး 18 ၵေႃႉ ဝႃႈၼႆ။ ယူႇတီႈၽူႈပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈမၢၵ်ႇမႅင်းၼႆသေ ႁၼ်ထိုင်ဝႃႈ ႁႂ်ႈၵူၼ်းမိူင်းၽင်ႉၵႂႃႇမႃးႁႃၵိၼ်ၵၼ် သင်ဝႃႈႁၼ်တီႈဢၼ်လၢၵ်ႇလၢႆး ဢၼ်လီမႆႈၸႂ်ၼႆ ႁႂ်ႈႁဵတ်းဝႆႉမိၵ်ႈမၢႆ ၼင်ႇႁိုဝ် ၵူၼ်းတေဢမ်ႇၵႂႃႇမႃးၸိူဝ်းၼႆႉၼႆ။ လိူဝ်ၼၼ်ႉ တုၵ်းယွၼ်းထိုင် ႁႂ်ႈၸုမ်းယိပ်းၵွင်ႈၵၢင်ႇ ႁႂ်ႈၶိုၼ်းပူတ်းထွၼ်ပၼ်ၶိုၼ်း မၢၵ်ႇဢၼ်ၽင်ဝႆႉၸိူဝ်းၼၼ်ႉ ၽူႈပၼ်ပိုၼ်ႉႁူႉ ၽေးၶဵၼ်မၢၵ်ႇတႅၵ်ႇ တုၵ်းယွၼ်းလၢတ်ႈၼႄၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းၼႆ ၶႅၼ်းတေႃႈတဵၵ်းပၼ် ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်း ငဝ်းလၢႆးဝၢၼ်ႈမိူင်းလႄႈ ၶၢဝ်ႇငၢဝ်းဢၼ်ပဵၼ်ယူႇၵူႈဝၼ်းဝၼ်းၼႆႉၶႃႈ။ မႂ်ႇသုင်တင်းသဵင်ႈၶႃႈ။